မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း သဵင်ၶၢဝ်ႇၶိုၵ်ႉတွၼ်းႁဝ်းၶႃႈ တင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 3 လိူၼ်ဢေႃးၵၢတ်ႉ ပီ 2022 လိူၼ် 9 မႂ်ႇ 7 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းပုတ်ႉၼႆၶႃႈလႄႈ ႁူပ်ႉထူပ်းၵၼ်တင်းႁူဝ်ၶေႃႈၶၢဝ်ႇ။ ၽူႈၵွၼ်းတိူင်းသိုၵ်းသၢမ်ၵေႃႉ ထွၼ်ပွၵ်ႈၶိုၼ်း လွင်ႈၶဵင်ႈၶႅင်ၵၢၼ်သိုၵ်း SSPP သိုၵ်းမၢၼ်ႈလူတ်းယွမ်း ဝႃႈၼင်ႇၼႆၶႃႈ။ ၽူႈၵွၼ်းတိူင်းသိုၵ်းမၢၼ်ႈသၢမ်ၵေႃႉ ၼႂ်းၸိုင်ႈတႆး ဢၼ်လူင်းပိုၼ်ႉတီႈၸတ်းၵၢၼ်သိုၵ်း ၼႂ်းၶၢဝ်းတၢင်းဝူင်ႈပၢႆၼၼ်ႉ ထွၼ်ဢွၵ်ႇပွၵ်ႈၶိုၼ်းယဝ်ႉလႄႈ လွင်ႈထႅမ်ႁႅင်းသိုၵ်းၵေႃႈလူတ်းယွမ်း လွင်ႈၶဵင်ႈၶႅင်ၵၢၼ်သိုၵ်းတင်း SSPP ၵေႃႈယဵၼ်လူင်းၵႂႃႇၽွင်ႈယဝ်ႉ ဝႃႈၼင်ႇၼႆ။ ၽူႈၸမ်ၸႂ် SSPP ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တႄႇဢဝ်ဝၼ်းထီႉ 26၊ 7 လိူၼ် ပီ 2026 မႃးၼၼ်ႉ သိုၵ်းမၢၼ်ႈထႅမ်ႁႅင်းသိုၵ်း ၶိုၼ်ႈၽၢႆႇႁွင်ႇဝဵင်းမိူင်းသူႈၼၼ်ႉ ၵိုတ်းၵႂႃႇယဝ်ႉ ဝႃႈၼင်ႇၼႆၶႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၶဝ် ဢမ်ႇသိုပ်ႇထႅမ်ႁႅင်းယဝ်ႉ ငိၼ်းဝႃႈ ၸိူဝ်းထႅမ်ဝႆႉၸိူဝ်းၼၼ်ႉ မၢင်ၸိူဝ်းၶိုၼ်းပွၵ်ႈၽွင်ႈယဝ်ႉ ၵူၺ်းၵႃႈ ပႆႇယိုၼ်ယၼ်လႆႈ တီႈတပ်ႉလွႆၼၢႆး တင်းမၢၼ်ႈဝဵင်းသၢမ်တီႈၼၼ်ႉတႄႉ တိုၵ်ႉပၵ်းဝႆႉမိူၼ်ၵဝ်ႇၵူၺ်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 25 ၼၼ်ႉ ၽူႈၵွၼ်းတိူင်းသိုၵ်း ယလၶ လႃႈသဵဝ်ႈ ၵႂႃႇၼင်ႈတီႈတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ၊ ၽူႈၵွၼ်းတိူင်းသိုၵ်း ယလၶ ၶူဝ်လမ် ၶိုၼ်းၵႂႃႇယူႇမိူင်းသူႈ၊ ၽူႈၵွၼ်းတိူင်းသိုၵ်းသၢမ်ၸဵင်ႇ ၵဵင်းတုင်သမ်ႉ ၵႂႃႇၼင်ႈတီႈမေႃႇၾႃႉ မိူင်းလိူၼ်း ၼႂ်းၸႄႈဝဵင်းမၢၵ်ႇမၢင် ၸိုင်ႈတႆးပွတ်းဢွၵ်ႇၶူင်း ဝႃႈၼင်ႇၼႆ။ ဢၼ်ႁဝ်းၶႃႈငိၼ်းတႄႉ ၽူႈၵွၼ်းတိူင်းသိုၵ်းသၢမ်ၸဵင်ႇ တင်းၽူႈၵွၼ်းတိူင်းသိုၵ်းၶူဝ်လမ်တႄႉ ပွၵ်ႈမိူဝ်းယဝ်ႉ။ ၽူႈၵွၼ်းတိူင်းသိုၵ်းလႃႈသဵဝ်ႈတႄႉ ပႆႇလႆႈငိၼ်းဝႃႈၸိူင်ႉႁိုဝ်၊ ပေႃးတူၺ်းတႄႉ လႅပ်ႈတေပွၵ်ႈမိူဝ်းယဝ်ႉၼင်ႇၵဝ်ႇ ၵူၼ်းၸမ်ၸႂ် SSPP သိုပ်ႇလၢတ်ႈၼႄၼင်ႇၼႆ။ ဝၢႆးလင် ၽူႈၵွၼ်းတိူင်းသိုၵ်း ပွၵ်ႈၶိုၼ်းႁင်းၽႂ်ႁင်းမၼ်း ထိုင်မႃးဝၼ်းထီႉ 26၊ 7 လိူၼ် ပီ 2022 လွင်ႈၶဵင်ႈၶႅင် ၼႂ်းၵႄႈသွင်ၽၢႆႇၵေႃႈ ယွၼ်ႇယၢၼ်းၵႂႃႇယဝ်ႉ ဝႃႈၼင်ႇၼႆၶႃႈ။ ၵူၼ်းမိူင်းသူႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶၢဝ်းတၢင်းလၢႆဝၼ်းမႃးၼႆႉ လွင်ႈသိုၵ်းမၢၼ်ႈထႅမ်ႁႅင်းသိုၵ်းၸူး တၢင်းမိူင်းသူႈၼႆႉ ႁၼ်ယဵၼ်ဝႆႉၶႃႈဢေႃႈ။ ယဝ်ႉၵေႃႈ သၢႆသိုၵ်းၶဝ် ၸိူဝ်းတူင်ႉၼိုင်ၸိူဝ်းၼၼ်ႉၵေႃႈ ဢမ်ႇပေႃးႁၼ်တူင်ႉၼိုင်ၵႂႃႇမႃးၵႃႈႁိုဝ်ယဝ်ႉ ဝႃႈၼႆ။ လွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇ SSPP ၵေႃႈ ၵပ်းသိုပ်ႇပႆႇလႆႈ ဝႃႈၼင်ႇၼႆ။ သိုၵ်းမၢၼ်ႈသင်ႇ SSPP/SSA ႁႂ်ႈထွႆပၼ်သၢမ်တပ်ႉ ၼႂ်းၸႄႈဝဵင်းမိူင်းသူႈ မိူဝ်ႈဝၼ်းထီႉ 10၊ 6 လိူၼ် ပီ 2022 ၼၼ်ႉ ပွၵ်ႈၼိုင်ႈ၊ ဝၼ်းထီႉ 30၊ 6 လိူၼ် ပီ 2022 ၼၼ်ႉ ပဵၼ်ပွၵ်ႈထီႉသွင်၊ ဝၼ်းထီႉ 7၊ 7 လိူၼ် ပီ 2022 ၼၼ်ႉ ပဵၼ်ပွၵ်ႈထီႉသၢမ်လႄႈ ဝၼ်းထီႉ 21၊ 7 လိူၼ် ပီ 2022 ၼၼ်ႉ ပဵၼ်ပွၵ်ႈထီႉသီႇ ၼႆယဝ်ႉ။ မိူဝ်ႈဝၼ်းထီႉ 20၊ 7 လိူၼ် ပီ 2022 ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တႅမ်ႈလိၵ်ႈၸူး ၸွမ်သိုၵ်းယႃႇပေႉ ၽၢႆႇငမ်းယဵၼ်သိုၵ်းမၢၼ်ႈဝႃႈ တပ်ႉသၢမ်ဢွင်ႈတီႈၼၼ်ႉ တိုၼ်းတေဢမ်ႇၸၢင်ႈထွႆပၼ်လႆႈ ဝႃႈၼႆလႄႈ ၽၢႆႇသိုၵ်းမၢၼ်ႈ ၶိုၼ်းတွပ်ႇလိၵ်ႈၶိုၼ်းဝႃႈ ထုၵ်ႇလႆႈဢုပ်ႇဢူဝ်းၵၼ်ထႅင်ႈ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်း ၼႂ်းႁူဝ်ၶေႃႈ ၵဵဝ်ႇၵပ်းၵူၼ်းပၢႆႈၽေးၼႆၶႃႈ။ ၵူၼ်းပၢႆႈၽေးပၢင်တိုၵ်းၵျွၵ်ႉမႄး 2000 ပၢႆ ပႆႇၸၢင်ႈပွၵ်ႈၶိုၼ်းႁိူၼ်း။ ၼႂ်းၸႄႈဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ မိူၼ်ၼင်ႇ ဢိူင်ႇႁူးသူၼ် ဢိူင်ႇပုင်းလူင် ၸိူဝ်းၼႆႉ ၵူၼ်းမိူင်းလႆႈပၢႆႈၽေးသိုၵ်း ယွၼ်ႉပၢင်တိုၵ်း ၼႂ်းၵႄႈၵၢင် RCSS လႄႈ ၸုမ်းဢူၺ်းလီပွတ်းႁွင်ႇ ဢၼ်ပဵၼ် TNLA SSPP ၶဝ်ၸိူဝ်းၼႆႉၵေႃႈ မီးမႃးၶၢဝ်းတၢင်းပီပၢႆ။ မိူဝ်ႈလဵဝ် ပၢင်တိုၵ်း ၼႂ်းၸႄႈဝဵင်းၵျွၵ်ႉမႄး ယဵၼ်ၵႂႃႇယဝ်ႉသေတႃႉ ယွၼ်ႉသိုၵ်းလွႆ TNLA ၶဝ် ဢမ်ႇပၼ်ၶဝ်ႈမႃးယူႇၶိုၼ်းၼႂ်းဝၢၼ်ႈလႄႈ ၵူၼ်းမိူင်းၼႂ်းပိုၼ်ႉတီႈ 2000 ပၢႆ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ၼႆယဝ်ႉ။ လုင်းၸၢႆးလႃႉၽႄႇ ၵေႃႉပဵၼ်လုင်းႁဵင် ဢိူင်ႇႁူးသူၼ် လၢတ်ႈဝႃႈ မိူဝ်ႈလဵဝ်တႄႉ ၶႃႈၶဝ်လႆႈမႃးပိုင်ႈဢိင်ယူႇသဝ်းဝႆႉ တီႈဝတ်ႉဝေႇလုဝုၼ်ႇ လႄႈ ဝတ်ႉပိတၵၢတ်ႈ ၼႂ်းဝဵင်းတူၼ်ႈတီးၼႆႉဢေႃႈ။ ၶႃႈၶဝ်ပၢႆႈမႃး ၸဵမ်မိူဝ်ႈပီၵၢႆ လိူၼ်ထူၼ်ႈ 2 ဢေႃႈ။ ဢၼ်ပၢႆႈမႃးထိုင်တူၼ်ႈတီးၼႆႉတႄႉ တေမီး 500 ပၢႆ၊ ၵမ်ႈၽွင်ႈၵေႃႈ ၵႂႃႇယူႇၸွမ်းပီႈၼွင်ႉၽႂ်မၼ်း၊ ၵမ်ႈၽွင်ႈၵေႃႈ ပၢႆႈၵႂႃႇႁဵတ်းၵၢၼ်ၼွၵ်ႈမိူင်းယဝ်ႉဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၶႃႈၶဝ်တႄႉ ၶႂ်ႈမိူဝ်းၽႅဝ်ဢေႃႈ၊ တမ်ႉဢမ်ႇမီးဢွင်ႈတီႈယူႇသဝ်းၶႃႈလႄႈ မိူဝ်ႈလဵဝ် တပ်ႉသိုၵ်းတဢၢင်း TNLA ၶဝ် ဢမ်ႇပၼ်မိူဝ်းၶႃႈလူင်၊ မိူဝ်းၸႂ်းႁိူၼ်းၵူၺ်းၵေႃႈဢမ်ႇလႆႈ။ ပဵၼ်ႁိုဝ်ပဵၼ်ႁႃၵၼ်တႄႉဢမ်ႇႁူႉ၊ ငိၼ်းဝႃႈတႄႉ ဢမ်ႇပၼ်ၵူၼ်းမိူင်းၼႂ်းဢိူင်ႇပုင်းလူင် လႄႈ ဢိူင်ႇႁူးသူၼ်မိူဝ်းၶႃႈဝႃႈ။ ၼႂ်းဝၢၼ်ႈတႄႉ ဢမ်ႇၵိုတ်းဝႆႉသေၵေႃႉၶႃႈ၊ ယွၼ်ႉၶႃႈၶဝ်လႆႈပၢႆႈမႃးလႄႈ ငိၼ်းဝႃႈ ၶူဝ်းၶွင်ႁိူၼ်းယေး ဢၼ်ၵိုတ်းဝႆႉမိူဝ်ႈပၢႆႈမႃးၸိူဝ်းၼၼ်ႉလႄႈ မႃႉလႃးဝူဝ်းၵႂၢႆးၸိူဝ်းၼၼ်ႉတႄႉ ဢမ်ႇမီးယဝ်ႉ၊ ပိူၼ်ႈဢဝ်ၵႂႃႇမူတ်းယဝ်ႉၼႆၶႃႈဝႃႈ။ ၸဵမ်ဢဝ်ၶႅပ်းသႅင်လႅတ်ႇလႄႈ ၶူဝ်းၼုင်ႈတၢင်းဝႆၸိူဝ်းၼႆႉၵေႃႈ ဢမ်ႇတၼ်းလႆႈသင် ဢမ်ႇတၼ်းလႆႈပႃးသင်မႃးၶႃႈ။ ငိၼ်းဝႃႈတႄႉ ၶူဝ်းၶွင်ဢၼ်ၵိုတ်းဝႆႉၸိူဝ်းၼၼ်ႉ ပိူၼ်ႈမႃးၵွင်ၶၢႆယူႇတီႈၵျွၵ်ႉမႄးၼႆၶႃႈဝႃႈ။ ၶႃႈၶဝ်တႄႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉၶႃႈ။ ၶႃႈၶဝ်ဢမ်ႇမီးဢမ်ႇၼၢတ်ႈသင်ၶႃႈလူး။ လႆႈႁူႉၸွမ်းဝႃႈတႄႉ တႄႇၸဵမ်မိူဝ်ႈပၢႆႈမႃးၼၼ်ႉ မီးၸုမ်းသင်ႇၶႃႇတႆးၶဝ်ၵူၺ်း မႃးၸွႆႈထႅမ်သေ လႆႈဢွၼ်ၵၼ်ပၢႆႈမႃး မီးၵႂႃႇပီပၢႆယဝ်ႉလႄႈ မိူဝ်ႈလဵဝ်တႄႉ တိုၵ်ႉႁၢင်ႈႁႅၼ်းၶပ်းၶိုင်တႃႇ ၶၢႆႉၵႂႃႇယူႇတီႈဝၢၼ်ႈမႂ်ႇပၢင်လူင် ၸႄႈဝဵင်းႁူဝ်ပူင်းၼႆယူႇ။ ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၼႂ်းဢိူင်ႇႁူးသူၼ်ဢၼ်ဝႃႈၼႆႉ ၸဵမ်မိူဝ်ႈပၢၼ်ၸဝ်ႈၾႃႉ ပၢၼ်ပူႇပၢၼ်မွၼ်ႇႁဝ်းၼၼ်ႉ ဢွၼ်ၵၼ်ယူႇသဝ်းမႃး ၵတ်းၵတ်းယဵၼ်ယဵၼ်ၵူၺ်း။ ပၢၼ်တႅပ်းသီႇတႅပ်းလႄႈ ပၢင်တိုၵ်းတင်းၼမ်တင်းလၢႆၵေႃႈ လႆႈထူပ်းမႃးယူႇ။ ၵူၺ်းၵႃႈ ဢမ်ႇယၢမ်ႈထူပ်းၸိူင်ႉၼႆသေပွၵ်ႈ။ မိူဝ်ႈလဵဝ်တႄႉ ဝၢၼ်ႈလၵ်းဝၢၼ်ႈႁဝ်း ဢမ်ႇလႆႈမိူဝ်းၼႆ လႆႈၸႂ်လဵၵ်ႉတႄႉတႄႉၶႃႈဢေႃႈ။ တႃႇၶႃႈၶဝ်တေၸၢင်ႈမိူဝ်းၶိုၼ်းၼၼ်ႉ ၸုမ်းသင်ႇၶႃႇတႆးၶဝ်ၵေႃႈ ၸွႆႈလၢတ်ႈပၼ်ယူႇသေတႃႉ ဢမ်ႇလႆႈ။ တႃႇတေလႆႈမိူဝ်းၼၼ်ႉ ၶႃႈၶဝ်ယၢမ်ႈတၢင်ႇထိုင်တီႈငဝ်ႈငုၼ်း SSPP ယူႇဢေႃႈ။ မိူဝ်ႈၸဝ်ႉတႄႉ ၶဝ်ဝႃႈတေၸွႆႈပၼ် တႃႇၶႃႈၶဝ်လႆႈပွၵ်ႈမိူဝ်းၼႆသေ ယွၼ်းၵႂႃႇသဵၼ်ႈမၢႆၵူၼ်းပၢႆႈၽေးသိုၵ်းယူႇဢေႃႈ။ ထူပ်းၵေႃႈ ၶဝ်မႃးထူပ်းၶႃႈၶဝ်ယူႇဢေႃႈ။ ၵူၺ်းၵႃႈ ၽိူဝ်ႇၶႃႈၶဝ်တေမိူဝ်းသမ်ႉ TNLA ၶဝ်ဢမ်ႇပၼ်မိူဝ်းယဝ်ႉၼႆလႄႈ ၶႃႈၶဝ်ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉၶႃႈ ဝႃႈၼႆ။ ၵူၼ်းပၢႆႈၽေးသိုၵ်းၸိူဝ်းၼႆႉ ယွၼ်ႉလႆႈပၢႆႈမႃးမီးၶၢဝ်းတၢင်းႁိုင်ၼၢၼ်းယဝ်ႉလႄႈ မိူဝ်ႈလဵဝ်မီးလွင်ႈယၢပ်ႇၽိုတ်ႇ လွင်ႈၵိၼ်ယမ်ႉၵူၺ်းဢမ်ႇၵႃး လွင်ႈတီႈယူႇတၼ်းသဝ်းၵေႃႈ ၶၢၼ်ၸႂ်မႃးတႄႉတႄႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ တႆးထီႇဝီႇဢွၼ်ႇလၢႆး ဢွၵ်ႇၼႄမီးဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ မႂ်ႇသုင်တင်းသဵင်ႈၶႃႈ။